ႁဝ်းတေဝႆႉဝၢင်းၸႂ်ၸိူင်ႉႁိုဝ် မိူဝ်ႈပိူၼ်ႈလၢတ်ႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ သၢမ်ၶေႃႈၶႃႈၼႃႈ။ ၶေႃႈမၢႆၼိုင်ႈၼေႃႈ သြႃႇပုတ်ႉထတႃႇသ လၢတ်ႈဝႆႉဝႃႈ ပေႃးဝႃႈ မႃႁဝ်ႇႁဝ်းၼႆ ယႃႇပေႁဝ်ႇတွပ်ႇၶိုၼ်း၊ ၵွပ်ႈပိူဝ်ႈ တေမီးမႃလိူဝ်မႃးထႅင်ႈတူဝ်ၼိုင်ႈ။ ပေႃးပိူၼ်ႈလႃႇႁဝ်းၼႆ ၵမ်ႈၼမ်ၼႆႉ ႁဝ်းတိုၼ်းတေၶႂ်ႈလႃႇတွပ်ႇၶိုၼ်း။ ၵူၺ်းၵႃႈၼႃႈ ပေႃးဝႃႈႁဝ်းလႃႇတွပ်ႇၶိုၼ်းၼႆ ႁဝ်းၵေႃႈတေပဵၼ်ၵူၼ်းၶီႈပွင်ႉၶီႈလႃႇ မိူၼ်မၼ်းၼၼ်ႉၼေႃႈ။ ယဝ်ႉၵေႃႈ တေမိူၼ်ၼင်ႇၵႂၢမ်းဢၼ်ၸဝ်ႈသြႃႇပုတ်ႉထတႃႇသ ဝႃႈၼၼ်ႉၶႃႈၼႃႈ။ တေမီးမႃလိူဝ်မႃးထႅင်ႈတူဝ်ၼိုင်ႈ။ ၶေႃႈမၢႆသွင် ပုတ်ႉထၸဝ်ႈလၢတ်ႈဝႆႉဝႃႈ ၵူၼ်းၵေႃႉဢၼ်ႁႅၼ်းတၢင်းၵိၼ်တမ်းပိူၼ်ႈၼၼ်ႉ ပေႃးဝႃႈပိူၼ်ႈဢမ်ႇၵိၼ်ၼႆ မၼ်းၶိုၼ်းတေလႆႈၵိၼ်ၶိုၼ်းၵူၺ်း။ ၵေႃႉဢၼ်လႃႇႁဝ်းၼၼ်ႉၵေႃႈ ပေႃးဝႃႈႁဝ်းဢမ်ႇႁပ်ႉၵႂၢမ်းလႃႇမၼ်းၸိုင် ၵႂၢမ်းလႃႇၼၼ်ႉ တေပဵၼ်ပုၼ်ႈတႃႇမၼ်းၶိုၼ်းၵူၺ်း။ ၶေႃႈမၢႆသၢမ် ႁဝ်းလူဝ်ႇလႆႈပွင်ႇၸႂ်ဝႆႉဝႃႈ ၵူၼ်းၵေႃႉဢၼ်လႃႇပိူၼ်ႈၼႆႉၼႃႇ ပဵၼ်ၵူၼ်းၵေႃႉဢၼ်ဢမ်ႇမီးတၢင်းသိူဝ်း ၸႂ်မၼ်းဢမ်ႇပၢင်ႇသႂ်။ ၵူၼ်းၵေႃႉဢၼ်မီးတၢင်းသိူဝ်း ဢၼ်ၸႂ်မၼ်းပၢင်ႇသႂ်ၼႆႉ ယူႇလီလီ မၼ်းတေဢမ်ႇၵႂႃႇႁႃလႃႇပိူၼ်ႈ။ ၵွပ်ႈၼၼ် ၽိူဝ်ႇႁဝ်းတေၸႂ်လမ်ၵူၼ်းလႃႇႁဝ်းၼၼ်ႉ ႁဝ်းထုၵ်ႇလီ ဢီးလူၶဝ်ၶိုၼ်းၵွၼ်ႇ။